ယူႇၵႃႈလႂ်ၵၼ်လၢႆၶႃႈ တွင်ႈတၵ်ႉၵၼ်မႃးတၢင်းတႂ်ႈၶွမ်းမႅၼ်ႉၶႃႈ။ ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် ပႃႈပႃႈႁဝ်းၶဝ် ၸွင်ႇမိူၼ်ၸိူင်ႉဢၼ်ႁႃႈမဵဝ်းတေလၢတ်ႈၵႂႃႇၼႆႉၼႆႉ ၸၢမ်းထွမ်ႇတူၺ်းၶႃႈၼေႃႈ။ ပဵၼ်သင်ၶႃႈလႃႇၼႆၼႆႉ ပုင်ႇၸၢမ်ႇၵူၼ်းတီႈမီးၵုသူဝ်ႇၶႃႈ လႄႈၵၢမ်ႇလီၶႃႈၼေႃႈ။ လွင်ႈလီလီၵူႈၸိူဝ်ႉၵူႈမဵဝ်း တေၶဝ်ႈႁႃၵူၼ်း ၸိူဝ်းဢၼ်တေလၢတ်ႈၵႂႃႇမိူဝ်ႈလဵဝ်ၼႆႉ လႆႈငၢႆႈငၢႆႈၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၼႆႉ ပဵၼ်ၸိူင်ႉႁိုဝ်ၶႃႈၼႆၼေႃႈ။ ဢမ်ႇၶီႈလႃႇၶႃႈ ပဵၼ်ၵူၼ်းၶီႈလႃႇ ဢမ်ႇလိူင်ႈၼမ်ၶႃႈၼေႃႈ။ ဢမ်ႇသုၵ်ႉသၵ်ႉယၢင်ႇတႄႉတႄႉၶႃႈ ပဵၼ်ၵူၼ်းမေႃသုၵ်ႉသၵ်ႉပိူၼ်ႈ မေႃၶီႈလႃႇၶီႈပွင်ႉပိူၼ်ႈၶႃႈၼေႃႈ။ ၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉ ပဵၼ်ၵူၼ်းတီႈမေႃယဵၼ်ႇၵၼ်ႈ မေႃ ပိူၼ်ႈႁွင်ႉသင်ၶႃႈ မၼ်းဢူတ်းယဵၼ်ႇၵၼ်ႈလႆႈၶႃႈ။ မီးလွင်ႈသင် ယၢပ်ႇၽိုတ်ႇသင်ၵေႃႈယဝ်ႉၶႃႈ မေႃဢူတ်းယဵၼ်ႇၵၼ်ႈလႆႈၶႃႈ။ ႁူႉတီႈဝႃႈ မၼ်းမိူၼ်ၸိူင်ႉဝႃႈ မၼ်းမေႃပွႆႇဝၢင်းတူဝ်မၼ်းၶႃႈၼေႃႈ။ ၶေႃႈထီႉသၢမ်ၶႃႈ ပဵၼ်ၵူၼ်းၸႂ်ယဵၼ် ၸႂ်ၼိမ် ၸႂ်သိုဝ်ႈသိုဝ်ႈ ၸႂ်လီ ပဵၼ်ၵူၼ်းၸႂ်လီၶႃႈၼေႃႈ။ ၶေႃႈထီႉသၢမ်ၶႃႈၼေႃႈ။ ၶေႃႈထီႉသီႇၶႃႈ ၶေႃႈထီႉသီႇ ပဵၼ်ၵူၼ်းတီႈဢၼ် ပွႆႇဝၢင်းၶႂၢင်ႉပၼ်ပိူၼ်ႈၶႃႈ။ ပွႆႇဝၢင်းၶႂၢင်ႉပၼ်ပိူၼ်ႈလႆႈ ၵူႈၸိူဝ်ႉၵူႈမဵဝ်းၵူႈလွင်ႈၶႃႈ။ ၵၢၼ်တီႈႁဝ်းတေပွႆႇဝၢင်းၶႂၢင်ႉပၼ်ပိူၼ်ႈလႆႈၼၼ်ႉၼႆၶႃႈၼေႃႈ လွင်ႈဢၼ်လီၵူႈၸိူဝ်ႉၵူႈမဵဝ်းၼၼ်ႉၶႃႈ တီႈမၼ်းၵိူတ်ႇၶိုၼ်ႈတီႈၼႂ်းၽဝတူဝ်ၸဝ်ႈၵဝ်ႇ ႁႂ်ႈႁူႉဝႆႉဝႃႈ မၼ်းတေမီးလွင်ႈလီလီ ယူႇတီႈၼႂ်းၼၼ်ႉတႃႇသေႇၶႃႈၼေႃႈ။ ၶေႃႈထီႉသီႇၼႆႉ မေႃပွႆႇဝၢင်းၶႂၢင်ႉပၼ်ပိူၼ်ႈၶႃႈ။ ဢမ်ႇၵႂႃႇဢဝ်ၽိတ်း ဢမ်ႇၵႂႃႇထၢင်ႇၽိတ်း လူဝ်ႇ ဢမ်ႇလႆႈၵႂႃႇၶိတ်းၵႂႃႇၶႅၼ်းယၢင်ႇပိူၼ်ႈ ၵႂႃႇႁႄႉယၢင်ႇပိူၼ်ႈ ပွႆႇဝၢင်းၶႂၢင်ႉပၼ်ပိူၼ်ႈလႆႈၶႃႈ။ ၶေႃႈထီႉသီႇၼႆႉၶႃႈၼေႃႈ။ ၶေႃႈထီႉသီႇၶႃႈ။ ၶေႃႈထီႉႁႃႈၶႃႈ ပိၵ်ႉသမ်ႉဝႃႈမီးၼေႃႈ မီးလွၵ်းလၢႆး မီးလွင်ႈတၢင်း တႃႇတေဝူၼ်ႉလွင်ႈလီသႂ်ႇပိူၼ်ႈ တႃႇတေမီးလွင်ႈဢၼ်တႃႇတေလၢတ်ႈလွင်ႈလီသႂ်ႇပိူၼ်ႈၵေႃႈ မၼ်းႁဵတ်းၶႃႈ။ မီးလွၵ်းလၢႆးတႃႇတေႁဵတ်းလီသႂ်ႇပိူၼ်ႈၵေႃႈ မၼ်းႁဵတ်းၶႃႈ။ မၼ်းပဵၼ်ၵူၼ်းတီႈမေႃႁဵတ်းႁႅင်းပိူၼ်ႈ မၼ်းတေဢမ်ႇႁႃဢူဝ်းၵၢတ်ႇ မၼ်းတေဢမ်ႇႁႃလွင်ႈတၢင်းတႃႇတေႁဵတ်းလွင်ႈလီသႂ်ႇပိူၼ်ႈ ဝူၼ်ႉလီသႂ်ႇပိူၼ်ႈ လၢတ်ႈလီသႂ်ႇပိူၼ်ႈ မၼ်းတေဢမ်ႇႁဵတ်းၶႃႈ။ ဢၼ်ပဵၼ်ၶေႃႈထီႉႁႃႈၼႆႉၶႃႈၼေႃႈ။ ၵႂႃႇၶိုၼ်းၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈၶႃႈ မၼ်းတေဢမ်ႇၶီႈပွင်ႉၶီႈလႃႇၶႃႈၼေႃႈ။ ၶေႃႈထီႉသွင်ၶႃႈ မေႃဢူတ်းယဵၼ်ႇၵၼ်ႈၶႃႈ မေႃဢူတ်းယဵၼ်ႇၵၼ်ႈၵူႈလွင်ႈလွင်ႈၶႃႈ။ ၶေႃႈထီႉသၢမ် ပဵၼ်ၵူၼ်းၸႂ်ယဵၼ်ၸႂ်ၼိမ်ၶႃႈၼေႃႈ။ ၶေႃႈထီႉသီႇၶႃႈ ၶေႃႈထီႉသီႇၼႆႉ မေႃပွႆႇဝၢင်းၶႂၢင်ႉပၼ်ပိူၼ်ႈလႆႈ ၵူႈၸိူဝ်ႉၵူႈမဵဝ်းၵူႈလွင်ႈလွင်ႈၶႃႈ။ ၵၢၼ်တီႈႁဝ်းမေႃပွႆႇဝၢင်းၶႂၢင်ႉပၼ်ပိူၼ်ႈၼႆႉ မၼ်းၵေႃႈပဵၼ် ပိူၼ်ႈႁွင်ႉ မိူၼ်ပိူၼ်ႈႁွင်ႉဝႃႈ ပေႃးမေႃပွႆႇဝၢင်းၶႂၢင်ႉပၼ်ပိူၼ်ႈၵေႃႈ ႁဝ်းၼႆႉလႆႈၵုသူဝ်ႇ ပဵၼ်ၵူၼ်းမီးၵၢမ်ႇမီးမုၼ်တႄႉတႄႉၶႃႈ။ ၶေႃႈထီႉႁႃႈၶႃႈ ပိၵ်ႉသမ်ႉဝႃႈမီး မိူၼ်ၸိူင်ႉဝႃႈ မၼ်းမီး ပိူၼ်ႈႁွင်ႉ မီးဢူဝ်းၵၢတ်ႇ ၶႂ်ႈလၢတ်ႈၵႂၢမ်းထႆး မီးဢူဝ်းၵၢတ်ႇၼေႃႈ မီးဢူဝ်းၵၢတ်ႇၶႂ်ႈတႃႇတေ မီးဢူဝ်းၵၢတ်ႇတႃႇတေႁဵတ်းလွင်ႈလီသႂ်ႇပိူၼ်ႈၵေႃႈ မၼ်းႁဵတ်း ဝူၼ်ႉလွင်ႈလီသႂ်ႇပိူၼ်ႈၵေႃႈ မိူၼ်ၼင်ႇဝႃႈ ၵဝ်တၢၼ်ႇၼႆႉလႃႇမၼ်းၼၼ်ႉၼၼ်ႉၼႆႉၵေႃႈ မၼ်းလႃႇၼၼ်ႉၶႃႈၼေႃႈ။ တင်းမူတ်းတင်းသဵင်ႈၼႆႉၶႃႈ ႁႃႈၶေႃႈတီႈဢၼ်လၢတ်ႈမႃးၼႆႉၶႃႈၼေႃႈ။ ပေႃးဝႃႈႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် ဢမ်ႇဝႃႈၵူႈဝၼ်းၵေႃႈယဝ်ႉၶႃႈ ဢမ်ႇဝႃႈၵူႈဝၼ်းပဵင်းၶႃႈ 7 ဝၼ်းၼႆႉ သၢမ်ပွၵ်ႈ သီႇပွၵ်ႈၶႃႈ သွင်သၢမ်ပွၵ်ႈၶႃႈၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈ တင်းမူတ်းတင်းသဵင်ႈၼႆႉ ပေႃးပဵၼ် ပေႃးဝႆႈၵူႈဝၼ်းၶႅၼ်းလီၵႃႈ ႁႃႈၶေႃႈၼႆႉ တိုၼ်းမီးယူႇၼႂ်းတူဝ်ၵူၼ်းၵေႃႉၼၼ်ႉၶႃႈၼေႃႈ။ ယဝ်ႉၵေႃႈ တေၵၢမ်ႇလီလႆႈငၢႆႈငၢႆႈ ၵူႈလွင်ႈၵူႈတၢင်းၶႃႈ။